မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်မီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 5 လိူၼ်ထူၼ်ႈ 10 2025 ၼႆႉၶႃႈဢေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉၼႆႉၶႃႈ တေဢဝ်တင်းၶၢဝ်ႇငၢဝ်း လွင်ႈဢၼ်သိုၵ်းမၢၼ်ႈၼႆႉၶႃႈ ဢဝ်ႁိူဝ်းဝိၼ်တိုၵ်း မိူဝ်းပွႆႇမၢၵ်ႇသႂ်ႇ TNLA ၶဝ် တီႈၼႂ်းၸႄႈဝဵင်းသီႇပေႃႉၼႆႉၶႃႈၼေႃႈ။ ဝႃႈတေပဵၼ်တီႈၶုတ်းၶမ်း လႄႈ ထႅင်ႈလၢႆလၢႆဢွင်ႈတီႈ ယဝ်ႉၵေႃႈ ငဝ်းလၢႆးတီႈဝဵင်းၵျွၵ်ႉမႄးၼႆႉၼႆႉၶႃႈၼေႃႈ သိုၵ်းလွႆ TNLA ယိုဝ်းမၢၵ်ႇလူင်သႂ်ႇၶိုၼ်းထႅင်ႈၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၸိူဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ သိုၵ်းမၢၼ်ႈၶဝ်ၼႆႉ ဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇသႂ်ႇ သုမ်ႉၵူၼ်းႁဵတ်းၵၢၼ်ၶုတ်းၶမ်း တီႈၽင်ႇၼမ်ႉသိမ်ႇ ၸႄႈဝဵင်းသီႇပေႃႉၼႆႉၶႃႈ မီးၵူၼ်းမၢတ်ႇၸဵပ်းသွင်ၵေႃႉၼႆႉၶႃႈ။ ဢေႃႈ တီႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉၼႆႉၶႃႈၼေႃႈ ဢမ်ႇမီးပၢင်တိုၵ်းသိုၵ်းသိူဝ်သင်သေတႃႉ ၵူၺ်းၵႃႈဝႃႈ မိူဝ်ႈဝႃးၼႆႉ လႆႈထုၵ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈမႃးပွႆႇမၢၵ်ႇသႂ်ႇ ၼႂ်းဝၼ်းလဵဝ်ၵူၺ်း တႃႇသၢမ်ပွၵ်ႈၼႆႉၶႃႈ။ ၼႂ်းသၢမ်ပွၵ်ႈၼႆႉ ႁဵတ်းႁႂ်ႈမီးၵူၼ်းမိူင်းမၢတ်ႇၸဵပ်းသွင်ၵေႃႉ လႆႈႁူႉၸွမ်းၼင်ႇၼႆၼႆႉၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ ၶၢဝ်းယၢမ်းႁူဝ်ၶမ်ႈ 5 မူင်း 35 မိၼိတ်ႉၼၼ်ႉ တပ်ႉၵၢင်ႁၢဝ်သိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႃးပွႆႇမၢၵ်ႇလူင်သႂ်ႇသွင်လုၵ်ႈ သႂ်ႇသုမ်ႉပၢင်သဝ်းၵူၼ်းႁဵတ်းၵၢၼ် တီႈၽင်ႇၼမ်ႉသိမ်ႇ ဢၼ်မီးတီႈႁိမ်းဝၢၼ်ႈၼမ်ႉသိမ်ႇ ၸႄႈဝဵင်းသီႇပေႃႉၼၼ်ႉသေလႄႈ ႁဵတ်းႁႂ်ႈၽူႈၸၢႆး ၵူၼ်းမိူင်းၼႂ်းပိုၼ်ႉတီႈ လႆႈမၢတ်ႇၸဵပ်းၸွမ်းသွင်ၵေႃႉၼႆႉၶႃႈ။ ၵဵဝ်ႇလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၸႂ်ႈယဝ်ႉၶႃႈ တီႈဝဵင်းသီႇပေႃႉၼႆႉ မိူဝ်ႈႁူဝ်ၶမ်ႈ 5 မူင်းပၢႆၼၼ်ႉ ႁိူဝ်းမိၼ်မႃးပွႆႇမၢၵ်ႇသႂ်ႇထႅင်ႈ တီႈပၢင်သဝ်းၵူၼ်းႁဵတ်းၵၢၼ်ၶုတ်းၶမ်း သႄႉၶမ်း ၶွင်ၸုမ်းယိပ်းၵွင်ႈၵၢင်ႇၶဝ် တီႈၽင်ႇၼမ်ႉသိမ်ႇ။ တီႈၼၼ်ႈ ၵူၼ်းသိုၵ်းတႄႉၵေႃႈ ဢမ်ႇယူႇၶႃႈ။ တိူဝ်ႉၺႃးၵူၼ်းႁဵတ်းၵၢၼ်သွင်ၵေႃႉ လႆႈႁူႉတႄႉၵေႃႈ တႃႇၵေႃႉၼိုင်ႈတႄႉၵေႃႈ ၶႃမၼ်းပေႃးပုတ်းၵႂႃႇၶႃႈ ပဵၼ်ၸၢဝ်းလႃးႁူႇၼင်ႇၵၼ်ၼႆၶႃႈ လၢတ်ႈၼႄၼင်ႇၼႆ။ မိူဝ်ႈၶၢဝ်းယၢမ်းၵၢင်ၼႂ် 7 မူင်း 49 မိၼိတ်ႉၼၼ်ႉၵေႃႈ ႁိူဝ်းမိၼ်တိုၵ်းၵႅတ်ႉၾၢႆႇတႃႇ သိုၵ်းမၢၼ်ႈလမ်းၼိုင်ႈၼႆႉၼေႃႈ မႃးပွႆႇမၢၵ်ႇသႂ်ႇ 250 ပွင်ႇ တႃႇသွင်လုၵ်ႈ တူၵ်းသႂ်ႇ TNLA တီႈတပ်ႉပၢင်သဝ်းသိုၵ်းၵဝ်ႇ ၶွင်သိုၵ်းမၢၼ်ႈၼႆႉ ဢၼ်မီးတီႈဝၢၼ်ႈႁူၺ်ႈ ႁိမ်းႁူးၼွႆႉ ၸႄႈဝဵင်းသီႇပေႃႉ မိူၼ်ၵၼ်ၼႆၶႃႈ။ ၼွၵ်ႈလိူဝ်သေၼၼ်ႉ ထိုင်မႃးၶၢဝ်းယၢမ်းၵၢင်ၶမ်ႈ 8 မူင်း 22 မိၼိတ်ႉၼႆႉ လႄႈ ၶၢဝ်းယၢမ်းၵၢင်ဝၼ်း မွၵ်ႈ 12 မူင်းၼၼ်ႉ သိုၵ်းမၢၼ်ႈၶိုၼ်းဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ဢွင်ႈတီႈဢၼ်ၶဝ်ထၢင်ႇထိူမ် ႁိမ်းသီႇပေႃႉၼၼ်ႉထႅင်ႈသေလႄႈ ၵူၺ်းၵႃႈ ဢမ်ႇပႆႇလႆႈႁူႉၸွမ်းႁူဝ်ယွႆႈမၼ်းၼႆၶႃႈ။ မိူဝ်ႈၼၼ်ႉၵူၺ်းၼင်ႇၵဝ်ႇ ၶၢဝ်းယၢမ်း 12 မူင်း 28 မိၼိတ်ႉၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်းၵႅတ်ႉၾၢႆႇတႃႇ ၶဝ်ႈမႃးပွႆႇမၢၵ်ႇသွင်လုၵ်ႈ လူင်းသႂ်ႇတီႈၼႂ်းဝၢၼ်ႈ ၸႄႈတူၼ်ႈႁုင်း ဝဵင်းၼမ်ႉသၼ်ႇသေလႄႈ ႁဵတ်းႁႂ်ႈလုၵ်ႈဢွၼ်ႇလူႉတၢႆထိုင်တီႈသွင်ၵေႃႉလႄႈ မီးၵူၼ်းမၢတ်ႇၸဵပ်းၵဝ်ႈၵေႃႉၼႆၶႃႈ။ ၼၼ်ႉပဵၼ်လုၵ်ႈဢွၼ်ႇႁူၵ်းၵေႃႉလႄႈ ၵူၼ်းလူင်သၢမ်ၵေႃႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တေလႆႈဝႃႈ သိုၵ်းမၢၼ်ႈၼႆႉ ပွႆႇမၢၵ်ႇယူႇ ပွႆႇမၢၵ်ႇလူင်းသႂ်ႇယူႇသွင်ဝဵင်းၼႆၶႃႈ။ တေပဵၼ်ဝဵင်းၼမ်ႉသၼ်ႇလႄႈ တင်းဝဵင်းသီႇပေႃႉၼႆၶႃႈ။ ၼႂ်းဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇၼႆႉၶႃႈ ယၢမ်းဝၢႆးဝၼ်း 12 မူင်း 28 မိၼိတ်ႉၼႆႉၼေႃႈ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၵႅတ်ႉၾၢႆႇတႃႇလမ်းၼိုင်ႈ မိၼ်ၶဝ်ႈပွႆႇမၢၵ်ႇလူင်သႅၼ်း 250 ပွင်ႇ တႃႇသွင်လုၵ်ႈ လူင်းသႂ်ႇတီႈၼႂ်းဝၢၼ်ႈ ပဵၼ်ၸၢဝ်းၶိူဝ်းပလွင်ၼႆႉၼေႃႈ ဝၢၼ်ႈၸႄႈတူၼ်ႈႁုင်း ဝဵင်းၼမ်ႉသၼ်ႇ ႁဵတ်းႁႂ်ႈၵူၼ်းဝၢၼ်ႈလႆႈတၢင်းမၢတ်ႇၸဵပ်းၵဝ်ႈၵေႃႉၼႆၶႃႈ။ ၼႂ်းၼၼ်ႉ ပႃးတင်းလုၵ်ႈဢွၼ်ႇႁူၵ်းၵေႃႉလႄႈ မီးလုၵ်ႈဢွၼ်ႇလႆႈလူႉတၢႆထႅင်ႈသွင်ၵေႃႉသေ တီႈယူႇတၼ်းသဝ်းႁိူၼ်းယေးၵူၼ်းမိူင်း လႆႈလူႉလႅဝ်ၵႂႃႇၸွမ်းတင်းၼမ်ၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇပလွင်ၶဝ်ဝႃႈ ဢၼ်လႆႈတၢႆလႄႈ ဢၼ်မၢတ်ႇၸဵပ်းၵႂႃႇၼၼ်ႉ ပဵၼ်လုၵ်ႈဢွၼ်ႇၵမ်ႈပႃႈၼမ်ၶႃႈ။ လုၵ်ႈဢွၼ်ႇတင်းသွင်ၵေႃႉလႄႈ ဢၼ်မၢတ်ႇၸဵပ်းၼၼ်ႉ ပႃးတင်းလုၵ်ႈဢွၼ်ႇႁူၵ်းၵေႃႉၶႃႈ၊ ၵူၼ်းလူင်သၢမ်ၵေႃႉၶႃႈ။ ၼႂ်းၵူၼ်းတၢႆလႄႈ မၢတ်ႇၸဵပ်းၼၼ်ႉ ပဵၼ်ၸၢႆးႁိုဝ်ယိင်းၼႆတႄႉ ႁဝ်းၶႃႈဢမ်ႇပႆႇလႆႈမၵ်းမၼ်ႈ လၢတ်ႈၵႂႃႇၼင်ႇၼႆ။ ၼႂ်းမၢၵ်ႇႁိူဝ်းမိၼ် ၶွင်ႇသီႇသိုၵ်းမၢၼ်ႈ ပွႆႇလူင်းသႂ်ႇသွင်လုၵ်ႈၼၼ်ႉ လုၵ်ႈၼိုင်ႈတႄႉၵေႃႈ တူၵ်းတႅၵ်ႇသႂ်ႇၼႂ်းဝၢၼ်ႈၸႄႈတူၼ်ႈႁုင်းသေ ထႅင်ႈလုၵ်ႈၼိုင်ႈသမ်ႉ တူၵ်းတႅၵ်ႇတီႈၼႂ်းၵႄႈၸႄႈတူၼ်ႈႁုင်းလႄႈ ၸႄႈပၢင်ၵွၵ်ႇ ဝႃႈၼႆၶႃႈဢေႃႈ။ ယွၼ်ႉပိူဝ်ႈလႆႈထုၵ်ႇႁိူဝ်းမိၼ်သိုၵ်းမၢၼ်ႈ မႃးပွႆႇမၢၵ်ႇသႂ်ႇၸိူင်ႉၼႆလႄႈ လိူဝ်သေႁဵတ်းႁႂ်ႈမီးၵူၼ်းမၢတ်ႇၸဵပ်းလူႉတၢႆယဝ်ႉ ႁဵတ်းႁႂ်ႈတီႈယူႇတၼ်းသဝ်းႁိူၼ်းယေးၵူၼ်းမိူင်းၼမ်ႉသၼ်ႇ လႆႈလူႉလႅဝ်ၵႂႃႇၸွမ်း ဢမ်ႇယွမ်း 13 လင်ၼႆၶႃႈ။ မိူဝ်ႈၼၼ်ႉၵူၺ်းၼင်ႇၵဝ်ႇၼႆၶႃႈ မိူဝ်ႈၼႂ်းဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇၼၼ်ႉၵေႃႈ ယွၼ်ႉပိူဝ်ႈၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇလူင်သႅၼ်း ဢၼ်မီးၼမ်ႉၼၵ်း 500 ပွင်ႇၼၼ်ႉ လူင်းသႂ်ႇတီႈပွၵ်ႉ 8 ဝဵင်းၼမ်ႉတူႈၼၼ်ႉသေလႄႈ ႁဵတ်းႁႂ်ႈမီးၵူၼ်းလႆႈလူႉတၢႆၵႂႃႇၸွမ်းသီႇၵေႃႉ။ ၼႂ်းၼၼ်ႉ ပႃးတင်းၵူၼ်းမိူင်းၵျွၵ်ႉမႄး ဢၼ်ပၢႆႈၽေးမႃးသွၼ်ႈယူႇသဝ်းဝႆႉ တီႈၼႂ်းၸႄႈဝဵင်းၼမ်ႉတူႈၼၼ်ႉ သၢမ်ၵေႃႉ၊ မီးၵူၼ်းမၢတ်ႇၸဵပ်းၸွမ်း ႁၢဝ်ႈႁႅင်းတႃႇၸဵတ်းၵေႃႉၼႆၶႃႈ။ ဝၢႆးသေသိုၵ်းမၢၼ်ႈ ၶိုၼ်းသိမ်းလႆႈၶိုၼ်းဝဵင်းၵျွၵ်ႉမႄးယဝ်ႉ ၶွင်ႇသီႇသိုၵ်းမၢၼ်ႈ တင်းတိုၵ်ႉသိုပ်ႇထူဝ်းသိုၵ်း တိုၵ်းသိမ်းဢဝ်ၶိုၼ်းဝဵင်းသီႇပေႃႉဝႆႉယူႇသေ ၼႂ်းဝဵင်းဢၼ်သိုၵ်းပလွင် TNLA ၶဝ်ၵုမ်းၵမ်ဝႆႉ မိူၼ်ၼင်ႇဝဵင်းသီႇပေႃႉ ၼမ်ႉသၼ်ႇ မၢၼ်ႈတူင်ႈ ၼမ်ႉတူႈ ၸိူဝ်းၼႆႉၵေႃႈ လႆႈထုၵ်ႇႁိူဝ်းမိၼ်သိုၵ်းမၢၼ်ႈၶဝ် ပွႆႇမၢၵ်ႇသႂ်ႇထႅင်ႈၽၢႆႇၼိုင်ႈၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈသိုၵ်းမၢၼ်ႈၶဝ်ၼႆၶႃႈၼေႃႈ ပွႆႇမၢၵ်ႇသႂ်ႇႁၢဝ်ႈႁႅင်းၼႆၶႃႈ။ ဢၼ်လႆႈဝႃႈထပ်းၵၼ် ယဝ်ႉၵေႃႈပွႆႇသႂ်ႇၼမ်ၸွမ်းၼႆၶႃႈ။ ၶဝ်ထၢင်ႇတိူမ်တီႈလႂ်ၵေႃႈ ၶဝ်တေပွႆႇသႂ်ႇတီႈၼၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼႆ ပီႈၼွင်ႉၶဝ်ၼႆၶႃႈ ၸိူဝ်းဢၼ်ယူႇသဝ်းၸမ်တပ်ႉသိုၵ်းပလွင်ၶဝ်ႁိုဝ် တီႈႁဵတ်းၵၢၼ်လုမ်းသိုၵ်းပလွင်ၶဝ်ၼႆႉ ၼႆႉၵေႃႈ ပီႈၼွင်ႉၶဝ် ထုၵ်ႇလီငိူင်ႉဝႄႈဝႆႉၵေႃႈ လီယူႇၼႆၶႃႈ။ လိူဝ်သေၼႆႉၵူၺ်းဢမ်ႇၵႃးၼႆၶႃႈ မိူၼ်ၼင်ႇတၢင်းၽၢႆႇသိုၵ်းတဢၢင်း TNLA ၶဝ်ၵေႃႈ ယိုဝ်းမၢၵ်ႇသွတ်ႉသႂ်ႇ ၼႂ်းၸႄႈဝဵင်းၵျွၵ်ႉမႄး တူၵ်းသႂ်ႇတီႈဝတ်ႉသွၼ်ထမ်း ၵျွင်းယွတ်ႈၼႆၶႃႈ။ ဝၢႆးသေ တပ်ႉသိုၵ်းမၢၼ်ႈၶဝ် ၶိုၼ်းသိမ်းလႆႈဝဵင်းၵျွၵ်ႉမႄးယဝ်ႉသေ TNLA လႆႈထွႆပၢႆႈဢွၵ်ႇဝဵင်းၵျွၵ်ႉမႄးၵႂႃႇယဝ်ႉၼၼ်ႉ တၢင်းၽၢႆႇ TNLA ယူႇတၢင်းၽၢႆႇဢွၵ်ႇဝဵင်းသေလႄႈ ပွႆႇမၢၵ်ႇသွတ်ႉ 120 မမ ၼႆၼေႃႈ ယိုဝ်းသႂ်ႇဝဵင်းၵျွၵ်ႉမႄးၼႆ ၵူၼ်းၵျွၵ်ႉမႄးၶဝ်လၢတ်ႈၼႄၼင်ႇၼႆ။ ဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ၶၢဝ်းယၢမ်းဝၢႆးဝၼ်း 1 မူင်းၼႆႉ မီးမၢၵ်ႇလူင်တူၵ်းသႂ်ႇတီႈဝိႁၢၼ်သွၼ်ထမ်း ၵျွင်းယွတ်ႈ ၼႂ်းဝဵင်းၵျွၵ်ႉမႄးသေလႄႈ တိူဝ်ႉၺႃးၵျွင်း မီးလွင်ႈလူႉၵွႆ ၵမ်ႈၽွင်ႈသေတႃႉ သင်ႇၶၸဝ်ႈလႄႈၵူၼ်းမိူင်း လႆႈမၢတ်ႇၸဵပ်းၼၼ်ႉတႄႉၵေႃႈဢမ်ႇမီး ၵွပ်ႈဝႃႈၸဝ်ႈသြႃႇၶဝ် လႆႈဢဝ်လုၵ်ႈႁဵၼ်းၸဝ်ႈသၢင်ႇ သင်ႇၶၸဝ်ႈ ၶၢႆႉဝႆႉဢွၼ်တၢင်းယဝ်ႉၼႆၶႃႈ။ မိူဝ်ႈဝႃးၼႆႉ ၶၢဝ်းယၢမ်းၵၢင်ၼႂ်ၼၼ်ႉၵေႃႈ တၢင်းပွၵ်ႉ 1 လုၵ်ႉဢုတ်ႇလႄႈ တၢင်းပွၵ်ႉ 7 ပွၵ်ႉ 9 ၸိူဝ်းၼႆႉၵေႃႈ မၢၵ်ႇမႃးတူၵ်းသႂ်ႇယူႇမိူၼ်ၵၼ်ၶႃႈ။ လွင်ႈတုမ်ႉတိူဝ်ႉ တီႈယူႇတၼ်းသဝ်းႁိူၼ်းယေးၵူၼ်းမိူင်းၼႆႉၵေႃႈ လၢႆးႁူဝ်ယွႆႈမၼ်း ဢမ်ႇပႆႇလႆႈႁူႉၸွမ်းၼႆၶႃႈ။ တေႃႈလဵဝ်ၼႆႉ တပ်ႉသိုၵ်းမၢၼ်ႈၶဝ် ၵုမ်းၵမ်ဝႆႉၼႂ်းဝဵင်းၵျွၵ်ႉမႄးလႄႈႁိမ်းႁွမ်း မွၵ်ႈ 90% ပၢႆသေလႄႈ ၸိူဝ်းဢၼ်ၵိုတ်းလိူဝ်ၸိူဝ်းၼၼ်ႉတႄႉၵေႃႈ လႆႈႁူႉဝႃႈ ၽၢႆႇတပ်ႉသိုၵ်းမၢၼ်ႈၶဝ် တိုၵ်ႉသိုပ်ႇၽဵဝ်ႈၼႃႈလိၼ်ဝႆႉယူႇ။ ပိၵ်ႉသမ်ႉဝႃႈ တင်းသွင်ၽၢႆႇ ဢမ်ႇပႆႇလႆႈယိုဝ်းၵၼ်သေတႃႉ တေလႆႈဝႃႈ တပ်ႉသိုၵ်းလုၵ်ႉၽိုၼ်ႉ ပႃႈတႂ်ႈ TNLA ၶဝ် ပႆႇဢွၵ်ႇၼႂ်းဝဵင်းၵျွၵ်ႉမႄးတင်းသဵင်ႈၵေႃႈပဵၼ်လႆႈ။ တူၺ်းတႄႉ လၢႆၶူဝ်းသိုၵ်းၶဝ်ဝႆႉသေလႄႈ မူၵ်းယူႇသဝ်းဝႆႉၵူၺ်း။ ၵူၼ်းမိူင်းၼႂ်းပိုၼ်ႉတီႈ ၸိူဝ်းဢၼ်ပွၵ်ႈႁိူၼ်းၼၼ်ႉၵေႃႈ ၶႂ်ႈႁႂ်ႈဢွၼ်ၵၼ်ယိူၼ်ႉၵၼ်ၸႂ်သေ ပႂ်ႉတူၺ်းငဝ်းလၢႆးထႅင်ႈ ၸူဝ်ႈၵႅပ်ႉၵမ်းၼိုင်ႈၼႆၶႃႈ။ ယွၼ်ႉၸိူဝ်းၼႂ်းၵႄႈသဵၼ်ႈတၢင်းၵျွၵ်ႉမႄး သီႇပေႃႉၼၼ်ႉ ၵႆႉၵႆႉယိၼ်းသဵင်ၵွင်ႈတႅၵ်ႇလႄႈ လူတ်ႉၵႃးဢၼ်ၵႂႃႇမႃးၸွမ်းသဵၼ်ႈတၢင်းလူင်ၼၼ်ႉ လႆႈၵိုင်ႉၵၢင်ႉဢိုတ်းဝႆႉၸူဝ်ႈၶၢဝ်းသေတႃႉ ၸွမ်းၼင်ႇၶၢဝ်ႇၼႂ်းပိုၼ်ႉတီႈဢွၵ်ႇဝႆႉဝႃႈ မိူဝ်ႈဝႃးၼႆႉ သဵၼ်ႈတၢင်းလူင်မိူင်းႁူမ်ႈတုမ် ၶူဝ်ၵိုတ်ႈ ၵျွၵ်ႉမႄး ၼွင်ၶဵဝ်ၼၼ်ႉ လႆႈပိုတ်ႇပၼ်ၵူၼ်းမိူင်းၵႂႃႇမႃးယဝ်ႉၼႆၶႃႈ။ ပွတ်းတွၼ်ႈသဵၼ်ႈတၢင်းမိူင်းၵုတ်ႈ ၵျွၵ်ႉမႄးၼႆႉ တေႃႇထိုင်မိူင်းတၢင်ႉၼၼ်ႉ ၶဝ်ႈၵႂႃႇမႃးလႆႈယူႇသေတႃႉ ၵူၺ်းၵႃႈ ၼႂ်းဝဵင်းၵျွၵ်ႉမႄးတႄႉၵေႃႈ ဢမ်ႇပႆႇၶဝ်ႈၵႂႃႇမႃးလႆႈၼႆၶႃႈ။ ဝၢႆးသေတပ်ႉသိုၵ်းမၢၼ်ႈ ႁုပ်ႈသိမ်းလႆႈၶိုၼ်းဝဵင်းၵျွၵ်ႉမႄးယဝ်ႉၼၼ်ႉ လႆႈႁၼ်ငဝ်းတူင်ႉဢၼ်ၵူၼ်းႁဵတ်းၵၢၼ်ဝုၼ်ႇထၢၼ်း ၽၢႆႇႁွင်ႈၵၢၼ်ၵူႈလွင်ႈလွင်ႈ ၶိုၼ်းၽွတ်ႈၽႅဝ်မႃး ၽႄႈၸွတ်ႇၼိူဝ်ဢွၼ်ႇလၢႆးသေတႃႉ ၵူၺ်းၵႃႈ ၵူၼ်းမိူင်းဢၼ်ပၢႆႈၽေးဝႆႉၼၼ်ႉတႄႉၵေႃႈ ၵွပ်ႈပႆႇပႃးတမ်းၸႂ်ငဝ်းလၢႆးမၼ်းလႄႈ ယင်းပႆႇႁတ်းပွၵ်ႈမိူဝ်းႁိူၼ်းယေး ဢၼ်မီးဝႆႉတၢင်းလင်ၼႆၶႃႈ။ ဝဵင်းၵျွၵ်ႉမႄးၼႆႉ လႆႈထုၵ်ႇသိုၵ်းပလွင် TNLA ၶဝ် ဢွၼ်ဢဝ်ၸုမ်းလုၵ်ႉၽိုၼ်ႉထၼု TPLA လႄႈတင်းၸုမ်း PDF ဢၼ် TNLA ပူၵ်းပွင်ၵမ်ႉၸွႆႈထႅမ်ပၼ် ၵၢၼ်သိုၵ်းလႄႈ ၶိူင်ႈၵွင်ႈၵၢင်ႇၸိူဝ်းၼၼ်ႉ သိမ်းဢဝ်မိူဝ်ႈၽွင်းၽႅၼ်ၵၢၼ်ႁႅၼ်းသိုၵ်း 1027 ပွၵ်ႈၵမ်းသွင်ၼၼ်ႉသေလႄႈ ဝၢႆးလင်ၼၼ်ႉၵေႃႈ သိုၵ်းမၢၼ်ႈထူဝ်းသိုၵ်း ၶဝ်ႈတိုၵ်းသိမ်းဢဝ်ၶိုၼ်း မိူဝ်ႈၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼႆႉယူႇၼႆၶႃႈ။ ၽူႈလဵပ်ႈႁဵၼ်းၵၢၼ်သိုၵ်းၶဝ်တႄႉၵေႃႈ ထတ်းသၢင်ဝႃႈ ဝၢႆးသေတပ်ႉသိုၵ်းလူင်ပွင်ၸိုင်ႈ ၵုမ်းၵမ်လႆႈၶိုၼ်းဝဵင်းၵျွၵ်ႉမႄးယဝ်ႉၼၼ်ႉ သိုၵ်းမၢၼ်ႈၸၢင်ႈတေႁႅၼ်းသိုၵ်း သိုပ်ႇလေႃႇတိုၵ်းဢဝ်ဝဵင်းသီႇပေႃႉ ဢၼ်မီးၼိူဝ်သဵၼ်ႈတၢင်းလူင်မိူင်းႁူမ်ႈတုမ် လႃႈသဵဝ်ႈ ဝဵင်းလိူဝ်ၼၼ်ႉထႅင်ႈဢမ်ႇႁၢင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇ TNLA ၶဝ်ၼႆၶႃႈ လႆႈယူႇတၢင်းၼွၵ်ႈဝဵင်းသေလႄႈ ယိုဝ်းမၢၵ်ႇလူင်သႂ်ႇ ၶဝ်ႈၵႂႃႇတီႈၼႂ်းဝဵင်းၵျွၵ်ႉမႄးၼႆၶႃႈၼေႃႈ။ ဢၼ်ၼႆႉသမ်ႉၵႂႃႇတိူဝ်ႉၺႃးၵျွင်းမုၼ်ၸဝ်ႈၼႆၶႃႈ။ တႃႇတၢင်းၽၢႆႇသိုၵ်းတဢၢင်း TNLA ၶဝ် တေၶိုၼ်းႁႅၼ်းသိုၵ်းသေလႄႈ လေႃႇတိုၵ်းသိမ်းဢဝ်ၶိုၼ်းဝဵင်းၵျွၵ်ႉမႄး ၼႂ်းၶၢဝ်းယၢမ်းဢၼ်ၸမ်ၸမ်ၼႆႉတႄႉၵေႃႈ တေဢမ်ႇပႆႇပဵၼ်ၼႆၶႃႈ။ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆႉၵေႃႈ ၼႂ်းဢမ်ႇႁိုင်သင်ၼႆႉၼႆၶႃႈၼေႃႈ ၸၢင်ႈတေထူဝ်းသိုၵ်း လေႃႇတိုၵ်းဝဵင်းသီႇပေႃႉဢမ်ႇႁၢင်ႉၼႆၶႃႈ။ ၵူၺ်းၵႃႈ တၢင်းၽၢႆႇသိုၵ်းမၢၼ်ႈၶဝ် တိုၼ်းတေၸႂ်ႉၶၢဝ်းယၢမ်းၽႅၼ်ၵၢၼ်သိုၵ်း တီႈဝဵင်းၵျွၵ်ႉမႄးၼၼ်ႉ ႁႂ်ႈလီၵွၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တူၺ်းတၢင်းသိုၵ်းမၢၼ်ႈၶဝ်ၼႆႉ ဢမ်ႇႁိပ်ႈဢမ်ႇၼႅတ်ႈသေလႄႈ ၸတ်းသိုၵ်းၵမ်းလွႆးလွႆးသေ လေႃႇတိုၵ်းဢဝ်ၵမ်းလွႆးလွႆး ႁဝ်းၶႃႈတေလႆႈႁၼ်ဝႆႉၸိူင်ႉၼႆၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ဢေႃႈ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႅပ်ႈ မႂ်ႇသုင်ၶႃႈ။